မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၶွင်ႇသီႇသိုၵ်းမၢၼ်ႈလၢတ်ႈဝႃႈ တေဢမ်ႇပႆႇပိုတ်ႇၽုၺ်ႇပၼ်လႅင်းဢိၼ်ႇထႃႇၼႅတ်ႉ။ ၶွင်ႇသီႇသိုၵ်းမၢၼ်ႈလၢတ်ႈဝႃႈ လႅင်းဢိၼ်ႇထႃႇၼႅတ်ႉ ဢၼ်သင်ႇပိၵ်ႉဢိုတ်းဝႆႉ တူဝ်ႈတင်းမိူင်းႁူမ်ႈတုမ်ၼၼ်ႉ တေဢမ်ႇပႆႇပိုတ်ႇၽုၺ်ႇပၼ်ၼႆယဝ်ႉ။ မိူဝ်ႈဝၼ်းထီႉ 23 လိူၼ်မၢတ်ႉၶျ် ပီ 2021 လိူၼ်သီႇမႂ်ႇ 11 ၶမ်ႈ ပီတႆး 2115 ၼီႈ သိုဝ်ႇၶၢဝ်ႇ သၵၢႆႉၼႅတ်ႉ တွင်ႈထၢမ်ၵႂႃႇ ၼႂ်းပၢင်သပ်းၸႅင်ႈၶၢဝ်ႇ ၶွင်ႇသီႇသိုၵ်းမၢၼ်ႈ ဢၼ်ၸတ်းႁဵတ်းတီႈၼေႇပျီႇတေႃႇၼၼ်ႉဝႃႈ ၵဵဝ်ႇၵပ်းလွင်ႈလႅင်းဢိၼ်ႇထႃႇၼႅတ်ႉ ဢၼ်ၶွင်ႇသီႇသိုၵ်းမၢၼ်ႈ သင်ႇပိၵ်ႉဢိုတ်းဝႆႉ တူဝ်ႈတင်းမိူင်းႁူမ်ႈတုမ်ၼၼ်ႉ ၸွင်ႇတေမီးလွင်ႈတေၶိုၼ်းပိုတ်ႇၽုၺ်ႇပၼ်ႁိုဝ်ၼႆၼၼ်ႉ ၸေႃႇမိၼ်းထုၼ်း ၽၢႆႇပိုၼ်ၽၢဝ်ႇ ၶွင်ႇသီႇသိုၵ်းမၢၼ်ႈ ၶိုၼ်းတွပ်ႇလၢတ်ႈဝႃႈ ဢမ်ႇပႆႇမီးလွင်ႈတႃႇတေပိုတ်ႇၽုၺ်ႇပၼ်လႅင်းဢိၼ်ႇထႃႇၼႅတ်ႉ ဝႃႈၼႆ။ ၸေႃႇမိၼ်းထုၼ်းလၢတ်ႈဝႃႈ ယၢမ်းၽွင်းတေႃႈလဵဝ်ၼႆႉ ဢမ်ႇပႆႇမီးလွင်ႈတႃႇတေၶိုၼ်းပိုတ်ႇၽုၺ်ႇပၼ်လႅင်းဢိၼ်ႇထႃႇၼႅတ်ႉ။ ၵွပ်ႈပိူဝ်ႈသင်လႄႈၼႆ လွင်ႈသေႃႇသူၼ်း ႁႂ်ႈပေႃးပဵၼ်မႃး လွင်ႈသုၵ်ႉယုင်ႈဢူၼ်ႈၵဝ်ႈၼႆႉ ပိူင်လူင်မၼ်းတႄႉ လုၵ်ႉတီႈၼိူဝ်ဢွၼ်ႇလၢႆးသေ သေႃႇသူၼ်းပိုၼ်ၽႄႈလႄႈ ယူႇတီႈႁဝ်းၶႃႈ ၸင်ႇလႆႈပိၵ်ႉဢိုတ်းလႅင်းဢိၼ်ႇထႃႇၼႅတ်ႉ ဝႃႈၼႆ။ ယၢမ်းၽွင်းတေႃႈလဵဝ် ၶွင်ႇသီႇသိုၵ်းမၢၼ်ႈ သင်ႇပိၵ်ႉဢိုတ်းလႅင်းဢိၼ်ႇထႃႇၼႅတ်ႉ တူဝ်ႈတင်းမိူင်းႁူမ်ႈတုမ်သေ သိုၵ်းမၢၼ်ႈတင်းပလိၵ်ႈမၢၼ်ႈ ဢၼ်ယူႇၽၢႆႇတႂ်ႈၵုမ်းၵမ် ၶွင်ႇသီႇသိုၵ်းမၢၼ်ႈသမ်ႉ မီးလွင်ႈလမ်းတီးၺွပ်း ၵူၼ်းဢၼ်သၢၼ်ၶတ်းတပ်ႉသိုၵ်းမၢၼ်ႈ ယိုတ်းဢမ်းၼၢတ်ႈ ၽွင်းယၢမ်းၵၢင်ၶမ်ႈၵၢင်ၶိုၼ်းၼႆယဝ်ႉ။ တင်ႈတႄႇမိူဝ်ႈဝၼ်းထီႉ 1 လိူၼ်ၽႄႇၽၢႆႇ ပီ 2021 တပ်ႉသိုၵ်းမၢၼ်ႈ ယိုတ်းဢမ်းၼၢတ်ႈၼၼ်ႉ ၶွင်ႇသီႇသိုၵ်းမၢၼ်ႈ မၵ်းမၼ်ႈၶၢဝ်းယၢမ်းသေ သင်ႇပိၵ်ႉဢိုတ်းလႅင်းဢိၼ်ႇထႃႇၼႅတ်ႉ တူဝ်ႈတင်းမိူင်းႁူမ်ႈတုမ်။ ထိုင်မႃးဝၼ်းထီႉ 15 လိူၼ်မၢတ်ႉၶျ် ပီ 2021 သမ်ႉ ဢမ်ႇမၵ်းမၼ်ႈၶၢဝ်းယၢမ်းသင်သေ ၶွင်ႇသီႇသိုၵ်းမၢၼ်ႈ သင်ႇပိၵ်ႉဢိုတ်းလႅင်းဢိၼ်ႇထႃႇၼႅတ်ႉ တူဝ်ႈတင်းမိူင်းႁူမ်ႈတုမ်ၼႆယဝ်ႉ။ မိူဝ်ႈဝၼ်းထီႉ 19 လိူၼ်မၢတ်ႉၶျ် ပီ 2021 ၼၼ်ႉ ၽွင်းတၢင်မိူင်းႁူမ်ႈတုမ် ယူးရူပ်ႉ EU လႄႈ ၽွင်းတၢင်မိူင်းဢမေႇရိၵၢၼ်ႇ ႁူမ်ႈၵၼ် ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ ပိၵ်ႉဢိုတ်းလႅင်းဢိၼ်ႇထႃႇၼႅတ်ႉသေ ဢမ်ႇလပ်ႉပႅတ်ႈမီႇတီႇယႃႇၵူၺ်းတႄႉ တေဢမ်ႇႁူမ်ႇတူမ်ႈလႆႈ လၢႆးႁဵတ်းႁုၵ်ႉႁၢႆႉတပ်ႉသိုၵ်းမၢၼ်ႈ ယိုတ်းဢမ်းၼၢတ်ႈၼႆယဝ်ႉ။ ယွၼ်ႉၶွင်ႇသီႇသိုၵ်းမၢၼ်ႈ ပိၵ်ႉဢိုတ်းလႅင်းဢိၼ်ႇထႃႇၼႅတ်ႉလႄႈ တႃႇတေႁပ်ႉႁူႉၶေႃႈမုၼ်းၶၢဝ်ႇ ဢၼ်ပဵၼ်ယူႇၼႂ်းမိူင်းႁူမ်ႈတုမ်ၼၼ်ႉ မီးလွင်ႈယၢပ်ႇၽိုတ်ႇတႄႉတႄႉ ဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။